ၽႂ်ႁၵ်ႉပႅင်းဢီးလူၽႂ်လႂ်ၵေႃႈ လီၸုင်ၸၼ်ၸူဝ်းဢဝ်ၶဝ် ႁႂ်ႈမီးၸႂ်သတ်ႉထႃႇယုမ်ႇယမ် ဢၼ်ဢမ်ႇသၼ်ႇၶွၼ်း တီႈၼႂ်းၽြႃး တြႃး သင်ႇၶႃႇ။ ၸဝ်ႈႁဝ်းၶဝ်ဢိူၺ်း၊ ၸဝ်ႈႁဝ်းၶဝ် ႁၵ်ႉပႅင်းဢီးလူၽႂ်လႄႈ ၽႂ်လႂ်မၢတ်ႈၸဝ်ႈႁဝ်းၶဝ် ဝႃႈပဵၼ်ၽူႈၵိုင်ႇလီၼပ်ႉယမ်ၸိုင် ၶဝ်ၸိူဝ်းၼၼ်ႉ ပဵၼ်ဢူၺ်းၵေႃႉၸဝ်ႈႁဝ်းၶဝ်သေမေႃဝႃႈ၊ ပဵၼ်ၸဝ်ႈၶုၼ် ပဵၼ်ဢမၢတ်ႈၽွင်းမိူင်းသေမေႃဝႃႈ၊ ပဵၼ်ၺႃႇတိၵပီႈၼွင်ႉဢွၵ်ႇၸဝ်ႈႁဝ်းၶဝ်သေမေႃဝႃႈ၊ ၸဝ်ႈႁဝ်းၶဝ် လူဝ်ႇလႆႈၸုင်ၸၼ်ႁွင်ႉၸူဝ်းဢဝ် ႁႂ်ႈၶဝ်တင်ႈမၼ်ႈ ႁႂ်ႈၶဝ်သဝ်းယူႇတီႈၼႂ်းထမ်းတြႃး ဢၼ်ပဵၼ်ၶိူင်ႈတႃႇႁဵတ်းႁႂ်ႈလႆႈသေႃးတႃႇပၼ်ႇ သီႇယိူင်ႈၼႆႉတႃႉ။ ထမ်းတြႃး ဢၼ်ပဵၼ်ၶိူင်ႈတႃႇႁဵတ်းႁႂ်ႈလႆႈသေႃးတႃႇပၼ်ႇ သီႇယိူင်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ၊ ၼိုင်ႈ၊ လူဝ်ႇလႆႈၸုင်ၸၼ်ႁွင်ႉၸူဝ်းဢဝ် ႁႂ်ႈၶဝ်တင်ႈမၼ်ႈ ႁႂ်ႈၶဝ်ယူႇသဝ်းတီႈၼႂ်းၽဝ ပဵၼ်ၽူႈမီးၸႂ်သတ်ႉထႃႇယုမ်ႇယမ် ဢၼ်ယၢင်ႇလူင်းမၼ်ႈၵိုမ်း ဢမ်ႇသၼ်ႇ ဢမ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ။ သွင်၊ လူဝ်ႇလႆႈၸုင်ၸၼ်ႁွင်ႉၸူဝ်းဢဝ် ႁႂ်ႈၶဝ်တင်ႈမၼ်ႈ ႁႂ်ႈၶဝ်သဝ်းယူႇတီႈၼႂ်းၽဝ ပဵၼ်ၽူႈမီးၸႂ်သတ်ႉထႃႇယုမ်ႇယမ် ဢၼ်ယၢင်ႇလူင်းမၼ်ႈၵိုမ်း ဢမ်ႇသၼ်ႇ ဢမ်ႇၶွၼ်း တီႈၼႂ်းထမ်းတြႃးၽြႃးပဵၼ်ၸဝ်ႈ။ သၢမ်၊ လူဝ်ႇလႆႈၸုင်ၸၼ်ႁွင်ႉၸူဝ်းဢဝ် ႁႂ်ႈၶဝ်တင်ႈမၼ်ႈ ႁႂ်ႈၶဝ်သဝ်းယူႇတီႈၼႂ်းၽဝ ပဵၼ်ၽူႈမီးၸႂ်သတ်ႉထႃႇယုမ်ႇယမ် ဢၼ်ယၢင်ႇလူင်းမၼ်ႈၵိုမ်း ဢမ်ႇသၼ်ႇ ဢမ်ႇၶွၼ်း တီႈၼႂ်းသင်ႇၶ ၽြႃးပဵၼ်ၸဝ်ႈ။ သီႇ၊ လူဝ်ႇလႆႈၸုင်ၸၼ်ႁွင်ႉၸူဝ်းဢဝ် ႁႂ်ႈၶဝ်တင်ႈမၼ်ႈ ႁႂ်ႈၶဝ်ယူႇသဝ်းတီႈၼႂ်းသိၼ်သီႇလ ၸၼ်ႉသႅၼ်း ဢၼ်ဢရိယႃႇၸဝ်ႈၶဝ်ႁၢၼ်ႉၸႂ်ၸွမ်း ဢမ်ႇၶၢတ်ႇ ဢမ်ႇပွင်ႇ ဢမ်ႇလၢင်ႇ ဢမ်ႇလၢႆး ပဵၼ်သိၼ်ဢၼ်ယိူင်းၸူးသမႃႇထိ။ ၸဝ်ႈႁဝ်းၶဝ်ဢိူၺ်း၊ ၸဝ်ႈႁဝ်းၶဝ် ႁၵ်ႉပႅင်းဢီးလူၽႂ်လႄႈ ၽႂ်လႂ်မၢတ်ႈၸဝ်ႈႁဝ်းၶဝ် ဝႃႈပဵၼ်ၽူႈၵိုင်ႇလီယုမ်ႇယမ်ၸိုင် ၶဝ်ၸိူဝ်းၼၼ်ႉ ပဵၼ်ဢူၺ်းၵေႃႉၸဝ်ႈႁဝ်းၶဝ်သေမေႃဝႃႈ၊ ပဵၼ်ၶုၼ် ပဵၼ်ဢမၢတ်ႈၽွင်းမိူင်းသေမေႃဝႃႈ၊ ပဵၼ်ၺႃႇတိၵပီႈၼွင်ႉဢွၵ်ႇၸဝ်ႈႁဝ်းၶဝ်သေမေႃဝႃႈ၊ ၵူၼ်းၸိူဝ်းၼၼ်ႉ ၸဝ်ႈႁဝ်းၶဝ် လူဝ်ႇလႆႈၸုင်ၸၼ်ႁွင်ႉၸူဝ်းဢဝ် ႁႂ်ႈၶဝ်တင်ႈမၼ်ႈ ႁႂ်ႈၶဝ်သဝ်းယူႇတီႈၼႂ်းထမ်းတြႃး ဢၼ်ပဵၼ်ၶိူင်ႈတႃႇႁဵတ်းႁႂ်ႈလႆႈသေႃးတႃႇပၼ်ႇ သီႇယိူင်ႈၸိူဝ်းၼႆႉၼၼ်ႉယဝ်ႉ။ တင်းမူတ်းတင်းသဵင်ႈ သေႃးတႃႇပၼ်ႇ ဢၼ်ပုတ်ႉထၸဝ်ႈႁေႃး ဢၼ်ဝႃႈၼၼ်ႉၼႆႉ ၸဝ်ႈႁဝ်းလႆႈႁေႃးမႃးသုတ်းတီႈၼႆႈသဵင်ႈမူတ်းယဝ်ႉတီႈၶႃႈဢေႃႈ။ ပပ်ႉဢၼ်ၼႆႉၼႆႉ ၸႂ်ႉပဵၼ်လၵ်းသုတ်ႇ တႃႇသွၼ်ႁဵၼ်းပၢႆးပိင်ႇၺႃႇ သေႃးတႃႇပၼ်ႇ ၼႂ်းႁူင်းႁဵၼ်းပုတ်ႉထသႃႇသၼႃႇ ဝဵင်းၵႃလိဝႆႉၶႃႈဢေႃႈ။ ၽူႈပိၼ်ႇပဵၼ်ၽႃႇသႃႇတႆးၼႆႉ ပဵၼ်ၸဝ်ႈမႁႃႇဝၼ်းၵႅဝ်ႈၶႃႈ။ ၼမ်ႉၵႂၢမ်းၼႂ်းပပ်ႉၼႆႉၼႆႉ လႆႈတႅၵ်ႈၵၼ်တင်း ပပ်ႉပိတၵၢတ်ႈပႃႇလိထႆးၶႃႈၼေႃႈ။ ၽိုၼ်သယၢမ်းရၢတ်ႈ၊ ပပ်ႉပိတၵၢတ်ႈၵႂၢမ်းလွႆထႆး ၽိုၼ်ၸၼ်ႉၸွမ်မႁႃႇၸုလႃး၊ ၽိုၼ်ၸၼ်ႉၸွမ်မႁႃႇမူင်းၵုတ်ႈ၊ ၽိုၼ်ၸပၢပ်ႇလူင်၊ ၽိုၼ်ၼႂ်းဢိၼ်ႇထႃႇၼႅတ်ႉ ၸိူဝ်းၼႆႉၶႃႈၼေႃႈ။ လႄႈတင်း ၽိုၼ်တႆးၶွင်ၸဝ်ႈသြႃႇဝိသုတ်ႉထ ၵွင်းမူးၶမ်း ပူႇၸေႇသေလႄႈ မႄးပိၼ်ႇဝႆႉ ၵႃႈၼင်ႇၸမ်တီႈပွင်ႇ တူၼ်ငဝ်ႈပႃႇလိမၼ်းသုတ်းၶႃႈ။ လႄႈ ႁႂ်ႈပေႃးပွင်ႇၸႂ်ၽႃႇသႃႇၵႂၢမ်းတႆး လႆႈလီသုတ်းၼၼ်ႉ။ ၵွပ်ႈၼၼ်လႄႈ ၼမ်ႉၵႂၢမ်းမၢင်တီႈမၢင်ၶေႃႈ ၼႂ်းပပ်ႉၼႆႉၼႆႉ တေပိူင်ႈၵၼ်တင်း ၽိုၼ်ဢၼ်ၽူႈလူလိၵ်ႈ ဢမ်ႇၼၼ်ၵေႃႈ ၽူႈထွမ်ႇယိၼ်းႁဝ်းၶဝ် ယိပ်းၸႂ်ႉတိုဝ်းဝႆႉၵမ်ႈၽွင်ႈယူႇၶႃႈ။ ပိုၼ်ဢိင်တူဝ်ပွတ်း ဢၼ်ပၼ်ဝႆႉတီႈၼႂ်းပပ်ႉၼႆႉၼႆႉ ၵူႈတွၼ်ႈၵူႈႁူဝ်ၼၼ်ႉၼႆႉ ၸႂ်ႉပပ်ႉပိတၵၢတ်ႈပႃႇလိ တူဝ်လိၵ်ႈထႆး ၽိုၼ်သယၢမ်းရၢတ်ႈ ပဵၼ်ငဝ်ႈမၼ်းသဵင်ႈမူတ်းၶႃႈဢေႃႈ။